မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း တီႈၼပ်ႉထိုဝ် တီႈႁၵ်ႉ ၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ႁဝ်းၶႃႈမႃး တွၼ်ႈတၢင်းႁူႉၵၼ် ဝၼ်းမႂ်ႇထႅင်ႈတီႈၶႃႈၼေႃႈ။ မိူဝ်ႈၼႆႉၵေႃႈ ႁွတ်ႈမႃး တူဝ်ၼပ်ႉ တူဝ်ႁူၵ်းၶႃႈၼေႃႈ။ မိူဝ်ႈဝႃး 59၊ 95 ယဝ်ႉၵႂႃႇယဝ်ႉၶႃႈ။ တူဝ် 1 ထိုင် 59 ၼႆႉ ႁဝ်းၶႃႈလၢတ်ႈၵႂႃႇယဝ်ႉ။ သင်ဝႃႈ ပေႃႈမႄႈပီႈၼွင်ႉႁဝ်းၶဝ် ထွမ်ႇဢမ်ႇတၼ်း ဢမ်ႇလႆႈထွမ်ႇမႅၼ်ႈၼႆၵေႃႈ ၶဝ်ႈၵႂႃႇတူၺ်းၼႂ်းယူႇထုပ်ႉၼႃႇ၊ ၶဝ်ႈတူၺ်းၼႂ်းယူႇထုပ်ႉ တိုၼ်းမီးဝႆႉၼႂ်းယူႇထုပ်ႉၶႃႈ။ တူဝ် 1 မႃးတေႃႇထိုင်တူဝ်မိူဝ်ႈၼႆႉၶႃႈ။ တူဝ်မိူဝ်ႈၼႆႉၵေႃႈ တူဝ်ႁူၵ်းၶႃႈၼေႃႈ။ တူဝ် 1 ထိုင်တူဝ် 6 မီးတီႈပွင်ႇၸိူင်ႉႁိုဝ်ၼႆ ပေႃးတေၸႂ်ႉမၢႆၽူင်း ပေႃးတေၸႂ်ႉမၢႆၸၢၵ်ႈလၢတ်ႈၼၼ်ႉ ႁႂ်ႈတူၺ်းသေၸႂ်ႉ ႁႂ်ႈႁူႉတီႈပွင်ႇမၼ်းသေၸႂ်ႉၶႃႈ။ ပေႃးဝႃႈႁူႉတီႈပွင်ႇမၼ်းသေၸႂ်ႉၼႆ မၼ်းတေပၼ်ၽွၼ်းလီႁဝ်းၶႃႈၶႃႈဢေႃႈ။ တူဝ်ၼပ်ႉၼၼ်ႉ မၼ်းမီးႁႅင်းတႄႉတႄႉဝႃႈဝႃႈတီႈၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၶႂ်ႈႁႂ်ႈပီႈၼွင်ႉႁဝ်းၶဝ် ပေႃႈမႄႈပီႈၼွင်ႉႁဝ်းၶဝ် ၸႂ်ႉယဝ်ႉႁႂ်ႈ ပေႃးဢဝ်ၸႂ်ႉၵေႃႈ ႁႂ်ႈပဵၼ်ၽွၼ်းလီ ႁႂ်ႈၸွႆႈသူၸဝ်ႈလႆႈတင်း ၵူႈမဵဝ်းၵူႈမဵဝ်း ၼင်ႇၵႃႈတၢင်းလူဝ်ႇသူၸဝ်ႈမီးၼၼ်ႉ။ မၢင်ၵေႃႉၵေႃႈ လူဝ်ႇႁႂ်ႈၵႃႉၶၢႆလီၼႆၵေႃႈ ႁႂ်ႈၵႃႉၶၢႆလီၶိုၼ်ႈ၊ မၢင်ၵေႃႉႁႂ်ႈမီးမဵတ်ႉတႃႇၼႆၵေႃႈ ႁႂ်ႈမဵတ်ႉတႃႇလီၶိုၼ်ႈ၊ မၢင်ၵေႃႉႁႂ်ႈႁဵၼ်းပိင်ႇၺႃႇလႆႈလႅတ်းၶိုၼ်ႈၼႆၵေႃႈ ပိင်ႇၺႃႇတေလႅတ်းၶိုၼ်ႈ၊ မၢင်ၵေႃႉႁႂ်ႈပၢႆးယူႇလီလီၶိုၼ်ႈၼႆၵေႃႈ ပၢႆးယူႇတေလီၶိုၼ်ႈ ပၢႆးယူႇလီတေလီၶိုၼ်ႈမႃး။ ပေႃးဢမ်ႇယူႇလီၼႆၵေႃႈ ပေႃးပဵၼ်ယဝ်ႉၵေႃႈ ယူႇလီၶိုၼ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈမၢႆၽူင်းဢမ်ႇလီ ပေႃးၼႆၵေႃႈ လႅၵ်ႈႁႂ်ႈၶႃႈၼေႃႈ။ ယႃႇပေသႂ်ႇလၢႆၶႃႈ၊ ယႃႇပေသႂ်ႇလၢႆ၊ ယႃႇပေႁၵ်ႉပိူၼ်ႈ၊ ယႃႇပေႁၵ်ႉပိူၼ်ႈၼႃႇ။ ပေႃးႁၵ်ႉပိူၼ်ႈ တူဝ်ၸဝ်ႈၵဝ်ႇသမ်ႉလူး ၽႂ်သမ်ႉတေႁၵ်ႉလႃႇ။ ၶႂ်ႈတုၵ်းယွၼ်းဝႃႈ ႁႂ်ႈသူၸဝ်ႈႁၵ်ႉႁူဝ်ၸႂ်ၸဝ်ႈၵဝ်ႇလႄႈ ႁႂ်ႈသူၸဝ်ႈႁၵ်ႉတူဝ်ၸဝ်ႈၵဝ်ႇဢွၼ်တၢင်းလႄႈ ပေႃးသူၸဝ်ႈႁၵ်ႉတူဝ်ၸဝ်ႈၵဝ်ႇသူၸဝ်ႈ လုမ်းလႃးတူဝ်ၸဝ်ႈၵဝ်ႇသူၸဝ်ႈ တူဝ်ၸဝ်ႈၵဝ်ႇသူၸဝ်ႈ ၵႅၼ်ႇၶႅင် မီးႁႅင်း တူဝ်ၸဝ်ႈၵဝ်ႇႁႂ်ႈမၢၵ်ႈမီး ႁႂ်ႈပေႉတူဝ် ပေႃးၼႆယဝ်ႉ တွင်ႈၵွႆႈႁၵ်ႉပိူၼ်ႈၶႃႈလႄႈ။ ထီႉၼိုင်ႈၼႆႉ သူၸဝ်ႈ လူဝ်ႇပွင်ႇၸႂ်ဝႃႈ လူဝ်ႇလႆႈႁၵ်ႉတူဝ်ၸဝ်ႈၵဝ်ႇၶႃႈဢေႃႈ၊ လူဝ်ႇလႆႈလုမ်းလႃးတူဝ်ၸဝ်ႈၵဝ်ႇၶႃႈဢေႃႈ၊ လူဝ်ႇလႆႈတူၺ်းတူဝ်ၸဝ်ႈၵဝ်ႇဢွၼ်တၢင်းၶႃႈဢေႃႈ၊ လူဝ်ႇလႆႈမူၼ်ႉမႄးတူဝ်ၸဝ်ႈၵဝ်ႇဢွၼ်တၢင်းထီႉၼိုင်ႈၶႃႈဢေႃႈ။ ထီႉၼိုင်ႈ လူဝ်ႇတူၺ်းတူဝ်ၸဝ်ႈၵဝ်ႇ ႁႂ်ႈယူႇလီၵိၼ်ဝၢၼ် ႁႂ်ႈမီးပိင်ႇၺႃႇ ႁႂ်ႈမီးတၢင်းႁူႉ ႁႂ်ႈမၢၵ်ႈမီးငိုၼ်းၶမ်း ႁႂ်ႈမီးတၢင်းၵျေႃႇၸႂ်သိူဝ်းၸႂ် ႁႂ်ႈမီးလွင်ႈယူႇလီၵိၼ်ဝၢၼ် ႁႂ်ႈမီးတူဝ်ၶျၢမ်းသႃႇ ႁႂ်ႈမီးၸႂ်ၶျၢမ်းသႃႇ ႁႂ်ႈမီးၵေႃႉႁၵ်ႉယူႇၸမ် ယူႇၸမ် ႁႂ်ႈမီးတၢင်းၵျေႃႇသိူဝ်း ႁႂ်ႈမီးတၢင်းမူၼ်ႈသိူဝ်း။ ပေႃးၸိူင်ႉၼၼ် သြႃႇမိူင်းလီ ယွၼ်းႁႂ်ႈသူၸဝ်ႈ မီးသတိ မီးသတိ ၶုၵ်းၶူၼ်ႉဝူၼ်ႉ ၶုၵ်းၸႂ်လႆႈၶိုၼ်းတူဝ်ၸဝ်ႈၵဝ်ႇဝႃႈ တူဝ်ၸဝ်ႈၵဝ်ႇၼႆႉ လူဝ်ႇႁၵ်ႉလိူဝ်ပိူၼ်ႈ။ ဢၼ်ပူၼ်ႉမႃးတၢင်းလင်ၼၼ်ႉ ဢဝ်ၶိုၼ်းဢမ်ႇလႆႈ ယႃႇပေဝူၼ်ႉယဝ်ႉ။ ဢၼ်မိူဝ်ႈၽုၵ်ႈမိူဝ်ႈႁိုဝ်းၼၼ်ႉ မၼ်းမႃးပႆႇထိုင် ယႃႇပေၵွႆႈဝူၼ်ႉထႃႈ။ ယူႇမိူဝ်ႈၼႆႉႁႂ်ႈလီသေပိူၼ်ႈ၊ ႁဵတ်းမိူဝ်ႈၼႆႉႁႂ်ႈလီသေပိူၼ်ႈ၊ ၶတ်းၸႂ်မိူဝ်ႈၼႆႉၼႆႉ ႁႂ်ႈႁဵတ်းတၢင်းလီ ႁႂ်ႈလၢတ်ႈတၢင်းလီ ႁႂ်ႈႁဵတ်းတၢင်းလီ ႁႂ်ႈဝူၼ်ႉလွင်ႈလီ။ မိူဝ်ႈၼႆႉလႄႈ မီးၵႃႈလိူဝ်ပိူၼ်ႈ မီးၵႃႈၶၼ်လိူဝ်ပိူၼ်ႈ မိူဝ်ႈလဵဝ်ၼႆႉလႄႈ။ ပေႃးၸိူင်ႉၼၼ် ၶႃႈၵေႃႈမႃးႁူပ်ႉသူၸဝ်ႈ ၵူႈဝၼ်းၵူႈဝၼ်း လႆႈမႃးတွၼ်ႈတၢင်းႁူႉၼႃႇ။ ယုမ်ႇယမ်ဝႃႈ သင်ၸဝ်ႈမီးသတိ ဢဝ်ၵႂႃႇၸႂ်ႉ မၼ်းၵေႃႈတေမီးၽွၼ်းလီယူႇ မၢင်တီႈမၢင်လွင်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈၵေႃႈမီးၸေႇတၼႃႇႁၵ်ႉသူၸဝ်ႈ။ သဵၼ်ႈတၢင်းၶႃႈၼႆႉ ပဵၼ်သဵၼ်ႈတၢင်းမဵတ်ႉတႃႇၵူၺ်းၼႃႇ၊ မဵတ်ႉတႃႇပၼ်သူၸဝ်ႈလၢႆလၢႆၼႃႇ၊ မဵတ်ႉတႃႇပၼ်သူၸဝ်ႈၵူႈဝၼ်းၵူႈဝၼ်းၼႃႇ၊ မဵတ်ႉတႃႇယိုၼ်ႈပၼ်မႃးၼႆၼႃႇ၊ မဵတ်ႉတႃႇယိုၼ်ႈပၼ်မႃး၊ ၶႃႈဢဝ်မဵတ်ႉတႃႇယိုၼ်ႈပၼ်သူၸဝ်ႈ။ ၶႃႈသူးတွင်းႁႂ်ႈသူၸဝ်ႈပဵၼ်သထေး ႁႂ်ႈသူၸဝ်ႈမီးတၢင်းႁၵ်ႉလီ၊ ယႃႇပေပဵၼ်ပေႃႈႁၢင်ႉ ယႃႇပေပဵၼ်မႄႈႁၢင်ႉၼႃႇ။ ႁႂ်ႈတၢင်းႁၵ်ႉလီ ႁႂ်ႈမီးႁူဝ်ၸႂ်ၵျေႃႇသိူဝ်း ႁႂ်ႈမီးႁူဝ်ၸႂ်တၢင်းမူၼ်ႈသိူဝ်း၊ ပၢႆးယူႇလီၵေႃႈ ႁႂ်ႈယူႇလီၵိၼ်ဝၢၼ် မီးဢဵၼ်မီးႁႅင်း ႁႂ်ႈမီးငိုၼ်းမီးၶမ်း ႁႂ်ႈမီးတၢင်းၵျေႃႇသိူဝ်း ႁႂ်ႈမီးတၢင်းႁၵ်ႉႁွပ်ႈတူဝ်ၼေႃႈ။ ၶႃႈဢဝ်မဵတ်ႉတႃႇမႃးတွၼ်ႈသူၸဝ်ႈ၊ သူၸဝ်ႈၵေႃႈ ၵဵပ်းဢဝ် ၸႂ်ႉတိုဝ်းတူၺ်းၶႃႈလႄႈ။ တူဝ်ၼပ်ႉတီႈၶႃႈမႃးတွၼ်ႈသူၸဝ်ႈၼႆႉ ပဵၼ်လွင်ႈလီတႄႉၶႃႈဢေႃႈ။ ၼႂ်းၵမ်ႇၽႃႇၼႆႉ ပိူၼ်ႈၸႂ်ႉၵူႈမိူင်းၶႃႈ။ မိူင်းၵျႃႇပၢၼ်ႇၵေႃႈ ပိူၼ်ႈတူၺ်းႁဵတ်းၸႂ်ႉ မၢႆၽူင်းၼႆႉ။ မိူင်းသိင်ႇၵႃႇပူဝ်ႇ ပိူၼ်ႈၵေႃႈတူၺ်းႁဵတ်းၸႂ်ႉ မၢႆၽူင်းၼႆႉ။ မိူင်းထႆး မိူင်းၵွၵ်ႇ ပိူၼ်ႈၵေႃႈတူၺ်းႁဵတ်းၸႂ်ႉၶႃႈ။ ပဵၼ်မိူင်းၶိုၼ်ႈယႂ်ႇမႂ်ႇသုင် ပဵၼ်မိူင်းပၢႆးမၢၵ်ႈမီးၶိုၼ်ႈယႂ်ႇမႂ်ႇသုင်။ မိူင်းဢမေႇရိၵၢၼ်ႇၵေႃႈ ပိူၼ်ႈတူၺ်းႁဵတ်းၸႂ်ႉၶႃႈ မၢႆၽူင်း။ မိူင်းဢင်းၵိတ်ႉၵေႃႈ ပိူၼ်ႈတူၺ်းႁဵတ်းၸႂ်ႉၶႃႈ မၢႆၽူင်းၼႃႇ။ ၵူႈမိူင်း ၵူႈမိူင်းၼႃႇ မိူင်းၶႄႇၵေႃႈ ပိူၼ်ႈတူၺ်းႁဵတ်းၸႂ်ႉၶႃႈ ၼႃႇ။ ၶႃႈႁဝ်း လႅင်းလႆႈယိၼ်းၶူးႁဝ်းလၢတ်ႈဝႃႈ မိူင်းၵျႃႇပၢၼ်ႇၼႆႉ ၶဝ်ၵျိူၵ်ႈ 7117 ၼႆႉ ၶဝ်ၵျိူၵ်ႈလိူဝ်ပိူၼ်ႈ။ ပေႃးဝႃႈႁဵတ်းၵၢၼ်ၵႆႉ ႁဵတ်းၵၢၼ်ၵျႃႉ တူဝ်ၼပ်ႉ ၼႂ်းမၢႆၽူင်းၼႆႉ ၶဝ်ၵျိူၵ်ႈ 7117 ၶႃႈ။ မိူင်းၵျႃႇပၢၼ်ႇ မိူင်းသိင်ႇၵႃႇပူဝ်ႇ ၸိူဝ်းၼႆႉၼႆဝႃႈၼႃႇ။ ပေႃးမိူဝ်းတူၺ်းၼႂ်းမိူင်းၶႄႇသမ်ႉ မိူင်းၶႄႇၼႆႉ ၶဝ်ၵျိူၵ်ႈႁႂ်ႈပိူၼ်ႈသမ်ႉ တူဝ် 8 ၶႃႈ ၼႆဝႃႈ။ 168 ၼႆႉ ၶဝ်ၵျိူၵ်ႈႁႂ်ႈပိူၼ်ႈၶႃႈ။ ပေႃးဝႃႈ 1 ပွင်ႇဝႃႈပဵၼ်ထီႉၼိုင်ႈတႃႇသေႇ၊ 6 ႁဵတ်းသင်ၵေႃႈငၢႆႈ၊ 8 ပွင်ႇဝႃႈမၢၵ်ႈမီးၼႆႉ ၼႂ်းၵႂၢမ်းၶႄႇၶဝ်ပွင်ႇဝႃႈၸိူင်ႉၼၼ်လႄႈ မိူင်းၶႄႇၼႆႉၵျိူၵ်ႈ 168 ႁႂ်ႈပိူၼ်ႈၶႃႈ။ ပေႃးမိူဝ်းတူၺ်းမိူင်းထႆး ပီႈၼွင်ႉမိူင်းထႆး ဢၼ်ယူႇတၢင်းမိူင်းၵွၵ်ႇၶဝ်ၼၼ်ႉ ၶဝ်သမ်ႉၵျိူၵ်ႈ 59 69 56 65 289 789 တူဝ် 9 ၼႆႉ ၶဝ်ၵျိူၵ်ႈႁႂ်ႈပိူၼ်ႈၼႃႇ တၢင်းမိူင်းပီႈၼွင်ႉထႆး တၢင်းမိူင်းၵွၵ်ႇၶဝ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈယူႇမိူင်းတႆးၼႃႇ ၶႃႈၵေႃႈယူႇမိူင်းတႆး ၶႃႈၶဝ်ယူႇမိူင်းတႆး ၶႃႈပဵၼ်ၵူၼ်းမိူင်းတႆး ၵိူတ်ႇမႃးပဵၼ်ပေႃႈတႆးမႄႈတႆး ၶႃႈလႆႈၵႂႃႇမီးပိၺ်ႇၺႃႇမႃး လႆႈႁဵၼ်းႁူႉမႃး လွင်ႈတူဝ်ၼပ်ႉ မိူဝ်ႈၼႆႉ ၶႃႈလႆႈမႃးတၢင်းႁူႉ မႃးလူႇသူၸဝ်ႈ မႃးတွၼ်ႈသူၸဝ်ႈ ၶႅၼ်းတေႃႈသူၸဝ်ႈ ဢဝ်ၸႂ်ႉၶႃႈလႃႈၼေႃႈ ဢဝ်ၸႂ်ႉ တိုၼ်းလီတႄႉတႄႉၶႃႈ ပေႃးၸႂ်ႉဢဝ်တိုၼ်းလီတႄႉတႄႉၶႃႈ ၼႃႇ။ တူဝ်ၼပ်ႉၼႆႉ မၼ်းမီးႁႅင်း ၵူႈတူဝ် ၵူႈတူဝ်ၶႃႈဢေႃႈ။ မိူဝ်ႈၼႆႉ ႁဝ်းၶႃႈတေတေႃႇၵႂႃႇတီႈ 66 ၶႃႈၼေႃႈ ၼႃႇ။ တူဝ်ၼပ်ႉ 66 ၼႆႉၼႃႇ တူဝ် 6 သွင်တူဝ်ၼႆႉ 66 ၼႆႉ မီးၼႂ်းမၢႆၽူင်းႁဝ်းၼၼ်ႉ လီဝႃႈလီဢႃႉ လီၵူႈမဵဝ်း လီတႄႉတႄႉၶႃႈ 66 ၼႆႉ။ တူဝ် 6 သွင်တူဝ်ၼႆႉ မီးပိၺ်ႇၺႃႇ လွင်ႈလၢတ်ႈၸႃ လွင်ႈႁႆႇတိုင်ႈ လွင်ႈႁွင်ႉၵႂၢမ်း ႁွင်ႉၵႂၢမ်းပၢၼ်ၵဝ်ႇ ႁွင်ႉၵႂၢမ်းပၢၼ်မႂ်ႇ မေႃပျၢၵ်ႈၼႃႇ မိူၼ်ၼင်ႇၵူၼ်းပျႃႉၸၢတ်ႈၶဝ် မိူၼ်ၼင်ႇလုင်းသၢင်းၶျေႃးပၢင်လူင်ၶဝ်ၼႃႇ ၸၢႆးသႅင်မိူင်းၶဝ် လုင်းယွႆႉၶဝ် ၸိူဝ်းၼႆႉ မိူၼ်ၼင်ႇၵူၼ်းမေႃပျၢၵ်ႈ ၵူၼ်းမေႃပျေႃႇ ၵူၼ်းမေႃၵျေႃႇ ၵူၼ်းဢွၵ်းဢေႃလႅတ်း ၵူၼ်းဢၼ်ၶဝ်ႈၵႄႈဢွၵ်ႇၵၢင်ပိူၼ်ႈႁေၵေႃႈ ႁဵတ်းႁႂ်ႈပိူၼ်ႈလႆႈယုမ်ႉလႆႈၶူဝ် လႆႈသိူဝ်းလႆႈၼူ လႆႈမူၼ်ႈလႆႈၶူဝ် ယွၼ်ႉၶဝ်ၸဝ်ႈၼႆႉ လူဝ်ႇၸႂ်ႉတူဝ် 6 ၼႆႉၶႃႈ။ ၵူၼ်းဢၼ်ႁွင်ႉၵႂၢမ်းၼႃႇ ၵူၼ်းႁွင်ႉၵႂၢမ်း သဵင်လီသဵင်ဝၢၼ် မိူၼ်ၼင်ႇၸၢႆးထီးသႅင်ၶဝ်ၼေႃႈ ပီႈၼွင်ႉတႆးမိူင်းႁဝ်း ဢၼ်ႁွင်ႉၵႂၢမ်းၸိုဝ်ႈသဵင်လီသဵင်ဝၢၼ်ၶဝ် မီးတင်းၼမ်ၼေႃႈ။ ၼၼ်ႉ လူဝ်ႇၸႂ်ႉ 66 ၼႆၶႃႈ။ ပေႃးၸႂ်ႉ 66 ၼႆႉ ပေႃးႁွင်ႉၵႂၢမ်းဢွၵ်ႇမႃးၵေႃႈ သဵင်လီ ၸႂ်ၵျေႃႇ ပိူၼ်ႈထွမ်ႇၵေႃႈၵျေႃႇၸွမ်း တူဝ်ၸဝ်ႈၵဝ်ႇၵေႃႈ မီးတၢင်းၵျေႃႇသိူဝ်း ၶၢႆၵေႃႈၶၢႆလီၶႃႈၼႃႇ။ ပေႃးမီးတူဝ် 6 ၼႆႉ ၵႂၢမ်းၼႆႉၶၢႆလီၶႃႈ။ ၵူၼ်းႁဵတ်းၵႂၢမ်း ပၢၼ်ၵဝ်ႇပၢၼ်မႂ်ႇ ၵူၼ်းႁႆႇတိင်ႇ ၵူၼ်းတိုင်ႈပီႇ တူႇရိယႃႇ ၶိူင်ႈတွႆႇ ၶိူင်ႈတိုင်ႈတင်းသဵင်ႈၼၼ်ႉ ၶိူင်ႈႁႆႇတင်းသဵင်ႈၼၼ်ႉ လူဝ်ႇၸႂ်ႉတူဝ် 6 ၼႆၶႃႈ။ 66 ၼႆႉ လီတႄႉတႄႉၶႃႈၼႃႇ။ ၽၢႆႇႁႃငိုၼ်းၵေႃႈလီ ငိုၼ်းၵေႃႈၶဝ်ႈမႃးၼမ်ၼႃႇ ငိုၼ်းၵေႃႈႁႃငၢႆႈၼႃႇ။ တူဝ် 6 ၼႆႉ ၵျေႃႇသိူဝ်းၸႂ် ၵျေႃႇၸႂ်သိူဝ်းၸႂ် ႁႃငိုၼ်းငၢႆႈၶႃႈၼေႃႈ။ မေႃဢုပ်ႇ မေႃပျၢၵ်ႈ မေႃယုမ်ႉ မေႃၶူဝ်ၶႃႈ။ ၵမ်းၼႆႉ 67 ၶႃႈ။ 67 တႄႉ ယႃႇပေၸႂ်ႉလႃးလႃး။ 67 ၼႆႉ ယႃႇပေၸႂ်ႉ မၼ်းပဵၼ်မူၺ်ႉလူင်။ 67 ၼႆႉ ႁႃငိုၼ်းၵဵင်ႇ ႁႃငိုၼ်းလႅတ်း ႁႃငိုၼ်းလႆႈၵႃႈႁိုဝ်ၵေႃႈယဝ်ႉ သဵင်ႈတိၵ်းတိၵ်းၶႃႈယဝ်ႉၼႃႇ။ မီးငိုၼ်းၵႃႈႁိုဝ်ၵေႃႈသဵင်ႈ မီးၵႃးၵေႃႈလႆႈၶၢႆ မီးလူတ်ႉၵေႃႈလႆႈၶၢႆ မီးႁိူၼ်းၵေႃႈလႆႈၶၢႆ မီးမေး မီးၵေႃႉႁၵ်ႉၵေႃႈလႆႈၽၢတ်ႇၵၼ် လႆႈပႅတ်ႈၵၼ် ဢမ်ႇတၢၼ်ႇပဵၼ်ၵေႃႈပဵၼ် ဢမ်ႇတၢၼ်ႇတၢႆၵေႃႈတၢႆ ဢမ်ႇတၢၼ်ႇလူႉၵေႃႈလူႉ ဢမ်ႇတၢၼ်ႇသုမ်းၵေႃႈသုမ်း ဢမ်ႇတၢၼ်ႇလႅဝ်ၵေႃႈလႅဝ်ၼႃႇ။ 7667 ၼႆႉ ယႃႇပေၸႂ်ႉလႃးလႃး ယႃႇပေၸႂ်ႉၶႃႈ။ ၼႂ်းမၢႆၽူင်း ၼႂ်းမၢႆၸၢၵ်ႈလၢတ်ႈၼၼ်ႉ 6776 ယႃႇပေၸႂ်ႉၶႃႈ။ မၼ်းလီၶႃႈ မၼ်းလီႁႂ်ႈမဵဝ်းၼႃႇ။ မီးတႄႉလွင်ႈလူႉလႅဝ် လွင်ႈသုမ်း လွင်ႈသဝ်ႈမွင် ၼႃႇ လွင်ႈဢမ်ႇလီတင်းလူင်ၵူၺ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 6776 ၼႆႉ ယႃႇပေၸႂ်ႉၶႃႈ ယႃႇပေၸႂ်ႉၼေႃႈ။ ၵမ်းၼႆႉမႃး 68 ၶႃႈၼေႃႈ။ 68 တႄႉ 6 ၼၼ်ႉပဵၼ်ဝၼ်းသုၵ်း၊ 8 ၼၼ်ႉပဵၼ်ဝၼ်းလႃးႁူၼႃႇ။ 6 ပဵၼ်ဝၼ်းသွၵ်ႈယႃႇ၊ 8 ပဵၼ်ဝၼ်းလႃးႁူ။ လႃးႁူၼႃႇ ၵႂၢမ်းမၢၼ်ႈဝႃႈ ယႃႇႁူႉၼႃႇ၊ ၵႂၢမ်းမၢၼ်ႈဝႃႈ ယႃႇႁူႉ၊ ၵူၼ်းတႆးဝႃႈ လႃးႁူၼေႃႈ။ လႃးႁူၼႆႉ ဢၼ်ၼၼ်ႉတႄႉလီၶႃႈ၊ 6886 တႄႉလီၶႃႈ။ 6886 ၼႆႉ လႆႈငိုၼ်းလီၼႃႇ။ 6 ၼႆႉ ပွင်ႇဝႃႈ ငၢႆႈၵူႈမဵဝ်းၼႃႇ၊ ႁဵတ်းသင်ၵေႃႈ ငၢႆႈၵူႈမဵဝ်း။ 6 ၼႆႉ 8 ၼႆႉ ပွင်ႇဝႃႈ မၢၵ်ႈမီးၼေႃႈ၊ 8 ၼႆႉ ပွင်ႇဝႃႈ မၢၵ်ႈမီး။ 6886 ၼႆႉ ပေႃးၵူၼ်းယဵပ်ႉၶူဝ်းတႆး ၵူၼ်းယဵပ်ႉၶူဝ်း ၵူႈမဵဝ်းမဵဝ်း၊ ၵူၼ်းၶႂ်ႈၵွပ်ႉပီႇၵူႈမဵဝ်း၊ ၵူၼ်းၶႂ်ႈယိူင်ႈပိူၼ်ႈၵူႈမဵဝ်း၊ ၵူၼ်းၶႂ်ႈႁဵတ်းၶွင်မိူၼ်ပိူၼ်ႈ ၶွင်ယိူင်ႈပိူၼ်ႈ ၶွင်ၵွပ်ႉပီႇၵူႈမဵဝ်းၵူႈမဵဝ်းၼၼ်ႉ ပေႃးမီး 6886 ၼႆႉ ယိူင်ႈလႆႈမိူၼ်မိူၼ်ၵမ်းလဵဝ်။ 6886၊ 5885 တူဝ်ၼပ်ႉၸိူဝ်းၼႆႉၼႆႉ ၵွပ်ႉပီႇၵဵင်ႇသုတ်းဢႃႉ၊ ၵွပ်ႉပီႇမိူၼ်လီလီဢႃႉၼႃႇ။ ပိူၼ်ႈႁွင်ႉဝႃႈ သုတ်းယွတ်ႈၵွပ်ႉပီႇၼႆဝႃႈၼႃႇ။ ၵွပ်ႉပီႇသင်ၵေႃႈ မိူၼ်ၼၼ်ၼႃႇ။ ၵႂၢမ်းတႆးႁဝ်း ပိူၼ်ႈဝႃႈ ယိူင်ႈသင်ၵေႃႈ မိူၼ်ၼၼ်ၼႃႇ၊ ယိူင်ႈသင်ၵေႃႈ မိူၼ်ၼၼ်။ ၶႂ်ႈယိူင်ႈသင်ၵေႃႈယိူင်ႈ ယိူင်ႈလႆႈၵူႈမဵဝ်းၼႃႇ၊ တူႉလႆႈၵူႈမဵဝ်း မိူၼ်ဢဝ်လီလီၼႃႇ။ 5885၊ 6886 ဢၼ်ၼႆႉလႄႈ ယိူင်ႈမိူၼ်ၼႃႇ ယိူင်ႈမိူၼ်။ တႄႉၵေႃႈ 6886 ၼႆႉ လႆႈငိုၼ်းၼမ် မီးငိုၼ်းၼႃႇ။ ပေႃးပဵၼ်သလႃႇသမ်ႇလၢႆး သလႃႇတႆးတဵၼ်းဢၢင်း သလႃႇပေႇတၢင်ႇတူၺ်းၽၢႆႇ ၸိူဝ်းၼႆႉၵေႃႈ 6886 ၼႆႉ လီၶႃႈၼႃႇ။ မႅၼ်ႈၵႄႈ ႁဵတ်းၵၢၼ်ၵၢင်ၶိုၼ်း ႁဵတ်းၵၢၼ်လၢႆးလႆႈၵၢင်ၶိုၼ်း ႁႃငိုၼ်းၵၢင်ၶိုၼ်းၼႃႇ။ ၵႃႉၶၢႆ ၶူဝ်းတီႈ ၽိတ်းၵူတ်းမၢႆဢိတ်းဢိတ်းၼႃႇ ၸိူဝ်းၼၼ်ႉၼၼ်ႉ လီၵူႈမဵဝ်းၶႃႈၼႃႇ။ 6886 ၼႆႉ လီၵူႈမဵဝ်းၼႃႇ။ ပၼ်ဢၵျူဝ်းၵူႈမဵဝ်း မီးငိုၼ်းမီးၶမ်း ႁႃၵိၼ်ငၢႆႈ ႁႃသင်ၵေႃႈ ႁႃငၢႆႈ လႆႈငၢႆႈ ႁဵတ်းငၢႆႈၼႃႇ။ တူဝ် 6 ၼႆႉ ပွင်ႇဝႃႈငၢႆႈ၊ တူဝ် 8 ၼႆႉ ပွင်ႇဝႃႈမၢၵ်ႈမီးၼႃႇ။ 68 ၼႆႉ လီၶႃႈ၊ 6886 ၼႆႉ လီၶႃႈ၊ 68 ၼႆႉ လီတႄႉတႄႉၶႃႈၼႃႇ။ 68 ၵေႃႈလီ 86 ၵေႃႈလီဢႃႉ၊ တႄႉ 68 ၼႆႉ ႁၼ်ပီႈၼွင်ႉၸႂ်ႉမႃး လီတႄႉၶႃႈ၊ မၢၵ်ႈမီးတႄႉတႄႉၶႃႈ။ ၵမ်းၼႆႉ 69 ၶႃႈ၊ 69 ၼႆႉ ပဵၼ်ၵူၼ်းႁၢင်ႈလီၼႃႇ၊ ပဵၼ်ၵူၼ်းႁၢင်ႈလီ။ ၵူၼ်းၸၢႆးၸႂ်ႉၵေႃႈ ပဵၼ်ၵူၼ်းႁၢင်ႈလီ၊ မႄႈယိင်းၸႂ်ႉၵေႃႈ ပဵၼ်မႄႈယိင်းႁၢင်ႈလီၼႃႇ။ 6996 ၼႆႉ ပဵၼ်ၼၢင်းသမီး ပဵၼ်မၢင်းသႃးၼႃႇ၊ ဢၼ်ပျႃႉၸၢတ်ႈ ဢၼ်ပျႃႉၸၢတ်ႈ ၼၢင်းသမီး မၢင်းသႃးၼေႃႈ။ လႄႈၵေႃႈ ၵူၼ်းၸၢႆးႁၢင်ႈၶိူင်ႈ မႄႈယိင်းႁၢင်ႈၶိူင်ႈၼႃႇ။ ၸၢႆးငၢမ်း ၼၢင်းငၢမ်းၼႃႇ။ ၸိူဝ်းၼၼ်ႉၼၼ်ႉ လူဝ်ႇမီး 6996 ၶႃႈ။ ပေႃးမီးတူဝ်ၼႂ်းမၢႆၽူင်းႁဝ်းၶႃႈၼႆႉ ပေႃးမီး 6996 ၼႆႉ ႁၢင်ႈလီၼႃႇ၊ ႁႃငိုၼ်းငၢႆႈ မီးငိုၼ်းၼမ် လႅတ်းၼႃႇ၊ ၸိုဝ်ႈသဵင်လင်၊ ပဵၼ်ၵူၼ်းၸိုဝ်ႈသဵင်လင် ပဵၼ်ၵူၼ်းၸိုဝ်ႈသဵင်လီ ပဵၼ်ၵူၼ်းလိုဝ်းလင် ၵူၼ်းႁူႉၸၵ်းငၢႆႈ ၵူၼ်းႁူႉၸၵ်းၼမ် ႁႃငိုၼ်းငၢႆႈ လႆႈငိုၼ်းငၢႆႈ ၸူၵ်ႈလၢပ်ႈလီၼႃႇ၊ ၸူၵ်ႈလီလၢပ်ႈလီ လႆႈငိုၼ်းလီၼႆၶႃႈၼေႃႈ။ 6996 လီၶႃႈ လီၵူႈမဵဝ်းၶႃႈ။ ၵမ်းၼႆႉ 97 ၶႃႈ၊ 97 ၼႆႉ ၵႃႉၶၢႆၶူဝ်းသွင်ႇၼႃႇ၊ ၵႃႉၶၢႆၶူဝ်းသွင်ႇ ၵႃႉၶၢႆၶူဝ်းသွင်ႇ ၵူႈမဵဝ်းၵူႈမဵဝ်းၼႃႇ။ မၼ်းၸင်ႇဝႃႈ ၶၢႆၶူဝ်းသွင်ႇ တင်ႈတႄႇလၢၵ်ႈၽွႆး တင်ႈတႄႇၶူဝ်းသွင်ႇ ဢၸုၼ်း ပိယမဵတ်ႉတႃႇ ၵႃႇယ လွင်ႈႁႄႉလွင်ႈၵၢင်ႈၼႃႇ၊ ၶိုၼ်ႈမိူဝ်းထိုင် ၵႃႉၶၢႆၶိူင်ႈၼႂ်းသႃႇသၼႃႇ မိူၼ်ၸိူင်ႉၼင်ႇ ႁုၼ်ႇႁၢင်ႈ ဢၼ်ထွတ်ႈဢၼ်မျၢတ်ႈၼႃႇ ၼႃႇ ႁုၼ်ႇႁၢင်ႈဢၼ်ထွတ်ႈဢၼ်မျၢတ်ႈ မိူၼ်ၸိူင်ႉၼင်ႇ ၶၢႆ ပိုတ်ႇလၢၼ်ႉၶၢႆ ႁၢင်ႈၸဝ်ႈမျၢတ်ႈႁႃႉ ႁၢင်ႈၽြႃးႁႃႉ ႁၢင်ႈရႁၼ်းတႃႇႁႃႉ ႁၢင်ႈၸၢင်ႉ ႁၢင်ႈသိူဝ်ႁႃႉ မဵဝ်းထွတ်ႈမဵဝ်းမျၢတ်ႈ ႁၢင်ႈဢၼ်ထွတ်ႈဢၼ်မျၢတ်ႈ ႁၢင်ႈတူဝ်ႁႃႉ ၸိူဝ်းၼၼ်ႉ ပေႃးဝႃႈ မီး 9779 ၼႆႉ ၵႃႉၶၢႆလီၶႃႈ၊ ၶၢႆၽြႃးႁႃႉ ၵႃႉၽြႃးႁႃႉ ၶၢႆၶူဝ်းသွင်ႇ ဢၼ်မဵဝ်းဢၼ်ပိူၼ်ႈသွင်ႇၼၼ်ႉၼႃႇၼေႃႈ၊ မဵဝ်းဢၼ်ပိူၼ်ႈသွင်ႇ ႁႂ်ႈပိူၼ်ႈၼပ်ႉထိုဝ်ၼၼ်ႉၼႃႇ ၼႃႇ။ ၵူႈမဵဝ်းၵူႈမဵဝ်း ၶူဝ်းသွင်ႇၼၼ်ႉ ပေႃးမီး 9779 ၼႆႉ ၵႃႉၶၢႆၸိူင်ႉၼၼ်လီဢႃႈ။ ယဝ်ႉၵေႃႈ ၵူၼ်းမီး 7997 ၼႆႉ ပၢႆးဝူၼ်ႉၶဝ်ၼၼ်ႉ ဢမ်ႇမိူၼ်ပိူၼ်ႈ။ ၶဝ်ဝူၼ်ႉထႅင်ႈမဵဝ်းၵူၺ်းၼႃႇ။ မဵဝ်းပိူၼ်ႈဢမ်ႇဝူၼ်ႉ ၶဝ်ၵေႃႈဝူၼ်ႉ၊ မဵဝ်းပိူၼ်ႈဢမ်ႇႁဵတ်းလႆႈ ၶဝ်ၵေႃႈႁဵတ်းလႆႈ၊ မဵဝ်းပိူၼ်ႈဢမ်ႇမေႃႁဵတ်း ၶဝ်သမ်ႉမေႃႁဵတ်းၼႃႇ။ ပိူၼ်ႈသမ်ႉၸဵၼ်းၸႃးလႆႈ ၶဝ်သမ်ႉၸဵၼ်းၸႃးလႆႈ၊ ပိူၼ်ႈႁဵတ်းဢမ်ႇပဵၼ် တႄႉၶဝ်ႁဵတ်းသမ်ႉပဵၼ်ၼႃႇ။ ပေႃးဝႃႈ 79 ၼႆႉၵေႃႈလီယူႇၶႃႈ၊ 7997 ၼႆႉလီယူႇ။ တေလူင်းတိုၼ်းဝႆႉပီၼႆႉ လူင်းတိုၼ်းဢဝ်ႁႂ်ႈ ၽၢႆႇၼႂ်း 2 ပီ ႁႂ်ႈၶၢႆလႆႈၶိုၼ်း၊ ၽၢႆႇၼႂ်း 3 ပီ ႁႂ်ႈၶၢႆလႆႈၶိုၼ်း ၼႆၵေႃႈလႆႈၵေႃႈ 7997 ၵေႃႈလီယူႇၶႃႈၼႃႇ၊ လီဢႃႈ လီယူႇၶႃႈ။ ၵမ်းၼႆႉ ႁဝ်းမႃးတူၺ်း 88 ၶႃႈ၊ 88 88 ၼႆႉ လၵ်းလႅမ် ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်း၊ ၽႂ်လႅၼ်ၶဝ်ဢမ်ႇလႆႈၼႃႇ။ ၶဝ်ပဵၼ်ၵူၼ်းလႅတ်း ၶဝ်ပဵၼ်ၵူၼ်းႁူႉလွင်ႈ၊ ပိူၼ်ႈတေလႅၼ်ၶဝ် ပိူၼ်ႈတေပႅတ်ႉၶဝ် ပိူၼ်ႈတေယႃႉၶဝ်ဢမ်ႇလႆႈ၊ ၶဝ်ပဵၼ်ၵူၼ်းလႅတ်းၶႃႈ 88 ၼႆႉ။ ပၢႆးမၢၵ်ႈမီးၵေႃႈလီၼႃႇ၊ ၽၢႆႇတေႃႇၽၢႆႇလွင်းၵေႃႈလီၵူႈမဵဝ်းၼႃႇ၊ တေႃႇလွင်းၵေႃႈပေႉပိူၼ်ႈၼႃႇ 88 ၼႆႉၼႃႇ၊ ၽၢႆႇတေႃႇၽၢႆႇလွင်းၵေႃႈပေႉပိူၼ်ႈ၊ တၢင်းလၵ်းတၢင်းလႅတ်းၵေႃႈလႅတ်းလိူဝ်ပိူၼ်ႈ၊ ပၢႆးဝူၼ်ႉလႅတ်း တၢင်းႁတ်းႁၢၼ်ၵေႃႈႁတ်းႁၢၼ်၊ ၸႂ်ဝႆးၼႃႇ ၸႂ်ဝႆး ၸႂ်ၵျၢမ်း ႁတ်းႁၢၼ် လႅတ်းသႅဝ်း လႅတ်းငၢၼ် ႁတ်းႁၢၼ် မၢၵ်ႈမီး လီယူႇၶႃႈ၊ 88 ၵေႃႈလီယူႇၶႃႈၼေႃႈ။ ၸႂ်ၵေႃႈဝႆးၶႃႈ ၸႂ်ၵေႃႈဝႆးၼႃႇ၊ 88 ၼႆႉၶႃႈၼႃႇ၊ တူဝ်ဝႆး ၸႂ်ဝႆး မိုဝ်းဝႆးၼႃႇၼေႃႈ။ ၵမ်းၼႆႉ 89 ၶႃႈ၊ 89 ၼႆႉ မီး 89 ၼႆႉ မီးဢမ်းၼၢတ်ႈၼႃႇ၊ မီးဢမ်းၼၢတ်ႈ မီးဢမ်းၼၢတ်ႈ၊ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်၊ လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်း၊ လၢတ်ႈသင်ၵေႃႈ ပိူၼ်ႈထွမ်ႇၼႃႇ။ ယူႇတီႈလႂ်ၵေႃႈ မီးၵူၼ်းၼပ်ႉထိုဝ်၊ ၵႂႃႇတၢင်းလႂ်ၵေႃႈ မီးၵူၼ်းၼပ်ႉထိုဝ် မီးၵူၼ်းယုၵ်ႉမိုဝ်းဝႆႈ၊ ႁဵတ်းသင်ၵေႃႈဢွင်ႇ ႁဵတ်းသင်ၵေႃႈဢွင်ႇၼႃႇ။ 9889 ၼႆႉ ဢၵျၢမ်ႇယႂ်ႇ ပၢႆးဝူၼ်ႉယႂ်ႇ တၢင်းဢဵၼ်းဢၢၼ်းသုင် လွတ်ႈၽေးၼႃႇ လွတ်ႈၽေးၵူႈမဵဝ်း၊ ၽေးပိူၼ်ႈၵျၢမ်ႇၵေႃႈလွတ်ႈ၊ ၽေးၵႂႃႇတႃႈၵႂႃႇတၢင်းၵေႃႈလွတ်ႈ၊ ၽေးပယေႃးၵႃႉၵေႃႈလွတ်ႈ၊ ၽေးသိုၵ်းၽေးသိူဝ်ၵေႃႈလွတ်ႈၼႃႇ။ 9889 ၼႆႉ လီၵူႈမဵဝ်းၶႃႈ၊ လွတ်ႈၽေး လွတ်ႈၽေး လႄႈၵေႃႈ မီးဢမ်းၼၢတ်ႈ မီးဢမ်းၼၢတ်ႈ၊ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်၊ လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်း ပိူၼ်ႈၼပ်ႉထိုဝ် လီၶႃႈ။ 9889 ၼႆႉ လွတ်ႈၽေး ၸဝ်ႈထွတ်ႈၸဝ်ႈမျၢတ်ႈ ၵုမ်းၶွင်း မုင်းၶိင်း ပႂ်ႉပႃးတႃႇသေႇ မီးဢမ်းၼၢတ်ႈလီ ၵႂႃႇတၢင်းလႂ်ၵေႃႈ လွတ်ႈၽေး၊ လႄႈၵေႃႈ ဢၵျၢမ်ႇယႂ်ႇ ပၢႆးဝူၼ်ႉယႂ်ႇ တၢင်းဢဵၼ်းဢၢၼ်းသုင် လီၶႃႈ။ ၵမ်းၼႆႉ 99 ၶႃႈ၊ 99 99 ၼႆႉ လီၵူႈမဵဝ်းဢႃႈ 99 ၼႆႉၼႃႇ။ 99 ၼႆႉ ၸူဝ်ႈလီၼႃႇ၊ ၵႂၢမ်းတႆးပိူၼ်ႈဝႃႈ ၸူဝ်ႈလီ လၢပ်ႈလီ မဵတ်ႉတႃႇလီ ၽီၸွႆႈၼႃႇ ၽီၸွႆႈ ၵူၼ်းလီၽီၸွႆႈၼႃႇ။ ပေႃးမီး 99 ၼႆႉ ၵူၼ်းလီၽီၸွႆႈၼႃႇ။ ပွင်ႇဝႃႈတႄႉ ပေႃးၽႂ်မီးမၢႆလဵၵ်ႈ မၢႆတူဝ်ၼပ်ႉၼႆႉၼႃႇ တူဝ်ၼပ်ႉပေႃးမီး 99 89 98 99 ၼႃႇ ပေႃးမီးၼႂ်းမၢႆၽူင်းႁဝ်းၼၼ်ႉ ၵႂႃႇတၢင်းလႂ်ၵေႃႈ ဢၼ်ထွတ်ႈဢၼ်မျၢတ်ႈ ပႂ်ႉပႃးတႃႇသေႇ၊ ၸဝ်ႈထွတ်ႈၸဝ်ႈမျၢတ်ႈ ပႂ်ႉပႃးတႃႇသေႇ၊ ၸဝ်ႈလီၽီမျၢတ်ႈ ပႂ်ႉပႃးတႃႇသေႇၼႃႇ။ ၵႂႃႇတၢင်းလႂ်ၵေႃႈ လွတ်ႈၽေး၊ ယဝ်ႉၵေႃႈ ၼွၼ်းၽၼ်မႅၼ်ႈၼႃႇ၊ ၼွၼ်းၽၼ်ႁၼ် ပွၵ်ႈထီႇ လႆႈတူဝ်ၼပ်ႉမႃးၵေႃႈ လႆႈတႄႉ မၢၼ်ႇတႄႉ။ ပၢႆးဝူၼ်ႉလႅတ်းၼႃႇ၊ ပၢႆးဝူၼ်ႉလႅတ်း တၢင်း ဢၼ်မဵဝ်းဢၼ်တီႈႁဝ်းတူၺ်းတႃဢမ်ႇႁၼ်ၼႃႇ၊ တႃႁဝ်းတူၺ်းဢမ်ႇႁၼ် မိူၼ်ၸိူင်ႉဝႃႈ ၵႂၢမ်းတႆးပိူၼ်ႈဝႃႈ ၸဝ်ႈထွတ်ႈၸဝ်ႈမျၢတ်ႈမႃးလူင်းလၢတ်ႈဢိူဝ်ႈ၊ ၸဝ်ႈမိူင်းလူင်းလၢတ်ႈဢိူဝ်ႈ၊ ၸဝ်ႈလီၽီမျၢတ်ႈမႃးလူင်းဢိူဝ်ႈ၊ ၸဝ်ႈပႃးၼၼ်ႉမႃးလူင်းဢိူဝ်ႈ၊ ၸဝ်ႈပႃးၼႆႉမႃးလူင်းဢိူဝ်ႈ ၼႃႇ။ ၼၼ်ႉႁဝ်းတူၺ်းဢမ်ႇႁၼ်။ တႄႉၵူၼ်းတီႈယုမ်ႇ ပေႃးယုမ်ႇၵေႃႈ သမ်ႉၵႂႃႇဝႆႈႁႂ်ႈဝႃႈထၢမ်မၼ်း ပေႃးဝႆႈႁႂ်ႈထၢမ် မၼ်းၵေႃႈတွပ်ႇမႃးၼႃႇ။ ဢၼ်ၼႆႉလႆႈပဵၼ်တၢင်းယုမ်ႇယမ် သုၼ်ႇတူဝ်ၵူၼ်းၵေႃႉလႂ်ၵေႃႉၼၼ်ႉၵူၺ်းၼႃႇ။ ၵူၺ်းၵႃႈ ၵဝ်ၼႆႉ မီးႁႅင်းၸိူင်ႉၼၼ် ပေႃးၸႂ်ႉလႆႈလီ ၵျူဝ်ႇၶႅင် ၵျူဝ်ႇလီ ၵႂႃႇလႂ်ၵေႃႈလွတ်ႈၽေး ပဵၼ်ၵူၼ်းတီႈ ၸႂ်ဝႆး ႁဵတ်းသင်ၵေႃႈဝႆး ယဝ်ႉၵေႃႈဢွင်ႇ ႁဵတ်းသင်ၵေႃႈဢွင်ႇ ႁဵတ်းသင်ၵေႃႈလီ ၸႂ်ႉၽူင်း ၸႂ်ႉၶိူင်ႈၸၢၵ်ႈၵူႈမဵဝ်းၵေႃႈလႅတ်းၼႃႇ ပဵၼ်ၵူၼ်းတီႈပၢႆးဝူၼ်ႉလႅတ်း ၵေႃႉႁူဝ်လႅတ်း ဢွၵ်းဢေႃလႅတ်း ႁဵၼ်းပိင်ႇၺႃႇၵေႃႈၸဵဝ်းမေႃ လၢတ်ႈၵႂၢမ်းတၢင်ႇၶိူဝ်း လၢတ်ႈၵႂၢမ်းဢင်းၵိတ်ႉ လၢတ်ႈၵႂၢမ်းၶႄႇ လၢတ်ႈၵႂၢမ်းထႆး လၢတ်ႈၵႂၢမ်းဢီႈသင်ၵေႃႈ လၢတ်ႈပိူၼ်ႈ လၢတ်ႈၵႂၢမ်းပိူၼ်ႈပီႈၼႃႇ ၵႂႃႇတၢင်ႇဝၢၼ်ႈတၢင်ႇမိူင်း ၵႂႃႇၵႃႉၵႂႃႇၶၢႆ ၵပ်းသိုပ်ႇတၢင်ႇဝၢၼ်ႈတၢင်ႇမိူင်း ၵေႃႈလႆႈဢၵျူဝ်းၼေႃႈ လႆႈဢၵျူဝ်း။ ပွင်ႇဝႃႈ ဢၼ်ထွတ်ႈဢၼ်မျၢတ်ႈ ၸွႆႈလိူဝ်တႃႇသေႇၼႃႇ။ ပေႃးဝႃႈၼႂ်းၽူင်းႁဝ်းမီးၵဝ်ႈသွင်တူဝ်ၼႆႉ မီးဢၼ်ထွတ်ႈဢၼ်မျၢတ်ႈ ၸွႆႈႁဝ်းတႃႇသေႇ ႁဝ်းမီးၶူဝ်းသွင်ႇလီ မိူၼ်ၸိူင်ႉၼၼ်ၼႃႇ ၶူဝ်းသွင်ႇလီ ႁဝ်းမီးၶူဝ်းသွင်ႇလီ ၸွႆႈႁဝ်းတႃႇသေႇၼႃႇ မိူၼ်ၼၼ်ၼႃႇ။ ပေႃးၸိူင်ႉၼၼ်ၼေႃႈ မၼ်းပဵၼ်ဢၼ်လီၶႃႈ မၼ်းပဵၼ်ဢၼ်လီၵူႈမဵဝ်းၶႃႈၼေႃႈ။ ၵဝ်ႈၵဝ်ႈၼႆႉ ပွင်ႇဝႃႈလီၵူႈမဵဝ်းၶႃႈ။ ဢူဝ်ႈ မိူဝ်ႈၼႆႉ လႆႈတင်းႁူႉၼမ်ၶႃႈ။ မိူဝ်ႈၼႆႉ 66 ၼႃႇ ၶိုၼ်ႈမႃးထိုင် 99 ၼႃႇ။ 66 မေႃဢုပ်ႇမေႃပျၢၵ်ႈ ၸႂ်ၵျေႃႇၸႂ်သိူဝ်းၼေႃႈ။ 67 မူၺ်ႉလူင် ယႃႇပေၸႂ်ႉလႃးလႃး။ 68 ၼႃႇ ယိူင်ႈသင်ၵေႃႈမိူၼ်ၼၼ် လႆႈငိုၼ်းလီ။ 69 ႁၢင်ႈလီၼႃႇ ၸိုဝ်ႈသဵင်လင်။ 77 ၼႃႇ မိူဝ်ႈၵႆႈ 77 77 ၼႆႉပဵၼ်ၵူၼ်းၵႆႉၶႃႈၼေႃႈ။ 77 ၼႃႇ 77 ၼႆႉပဵၼ်ၵူၼ်းၵႆႉ ၵမ်းၼႆႉ 77 ၼႆႉပဵၼ်ၵူၼ်းၵႆႉ ႁဵတ်းၵၢၼ်ၵႆႉ 77 ၼႆႉ။ 88 ၵေႃႈပဵၼ်ၵူၼ်းလႅတ်းၵူၼ်းသႅဝ်း မၢၵ်ႈမီးၶႃႈၼေႃႈ။ 78 87 ပဵၼ်ၵူၼ်းမီးၵုသူဝ်ႇလီ မီးၽုင်းယႂ်ႇ မီးၵူၼ်းႁၵ်ႉ မီးၵူၼ်းၼပ်ႉထိုဝ် မီးၵူၼ်းယူႇသေႇၶႃႈၼေႃႈ။ 78 87 လီတႄႉတႄႉၶႃႈ။ 78 87 ၼႆႉ ပေႃးမီးၼႂ်းမၢႆၽူင်းႁဝ်းၼႆႉၼႃႇ ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းမီးငိုၼ်းၼမ် ပဵၼ်သထေးၼႃႇ။ 87 899 ၼႆႉ လီတီႈသုတ်းဢႃႈ လီႁႂ်ႈပိူၼ်ႈၼေႃႈ။ 87 899 ၼႃႇ 87 895 87 89 165 87 89 165 ၸိူဝ်းၼႆႉ လီၵူႈမဵဝ်းၶႃႈ။ ပေႃးၸိူင်ႉၼၼ် ဢၼ်ၼႆႉၵေႃႈပဵၼ် 78 87 ၼႆႉ ပွင်ႇဝႃႈသထေးၶႃႈ။ ပေႃးမီးၼႆႉ ပဵၼ်သထေးၶႃႈ။ သွင်တူဝ်ၼႆႉၶႃႈၼႃႇ 78 87 ၼႆႉ ယူႇၼႂ်းမၢႆၽူင်းႁဝ်းၼႆႉ ႁႂ်ႈၸပ်းၵၼ်ၼႃႇ။ 78 87 ၼႆႉ ပဵၼ်သထေးၵႂႃႇယဝ်ႉၼႃႇ ပဵၼ်ၵူၼ်းဢၵျၢမ်ႇယႂ်ႇ တၢင်းဢဵၼ်းဢၢၼ်းသုင် မီးပႃႇရမီႇ မီးၵူၼ်းၼပ်ႉထိုဝ် မီးၵူၼ်းၼပ်ႉယမ် လၢတ်ႈသင်ၵေႃႈပိူၼ်ႈႁဵတ်းၸွမ်း လၢတ်ႈသင်ၵေႃႈပိူၼ်ႈယုမ်ႇယမ် လၢတ်ႈသင်ၵေႃႈပိူၼ်ႈထွမ်ႇ သွၼ်သင်ၽႂ်ၵေႃႈပိူၼ်ႈဢဝ်ၼႃႇ ပဵၼ်ၵူၼ်းမီးပႃႇရမီႇ ပဵၼ်ၵူၼ်းမီးငိုၼ်းမီးၶမ်း ပဵၼ်ၵူၼ်းမီးဢမ်းၼၢတ်ႈၶႃႈ ဢၵျၢမ်ႇယႂ်ႇ တၢင်းၸဵၼ်းၸႃးယႂ်ႇ တၢင်းဝူၼ်ႉယႂ်ႇၶႃႈ လီၶႃႈ။ 78 87 ၵေႃႈလီ 88 ၼႆႉၵေႃႈလၵ်းလႅမ်ၼႃႇ 88 လၵ်းလႅမ် လႅတ်းသႅဝ်း 89 ၵေႃႈမီးဢမ်းၼၢတ်ႈၼေႃႈ လွတ်ႈၽေးၼေႃႈ 99 ၼႃႇ လီၵူႈမဵဝ်း ၸူဝ်ႈလီလၢပ်ႈလီၼႃႇ။ ဢူဝ်ႇၶေႇ မိူဝ်ႈၼႆႉ လႆႈတၢင်းႁူႉၼမ်တႄႉတႄႉၶႃႈ။ မိူဝ်ႈၼႆႉ မႃးလူႇမႃးတွၼ်ႈ ပေႃႈမႄႈပီႈၼွင်ႉႁဝ်းၶဝ် တီႈႁၵ်ႉလႄႈၼပ်ႉထိုဝ်ၼႆႉ ၶႃႈမႃးတွၼ်ႈသူၸဝ်ႈ ပဵၼ်ၶွင်လီၶႃႈ။ ပဵၼ်တၢင်းမၢၵ်ႈမီး တၢင်းၵျေႃႇသိူဝ်း တၢင်းၵူႈမဵဝ်းၵူႈမဵဝ်း ဢလူဝ်ႇသူၸဝ်ႈလႆႈပျေႉၸုင်ႇတဵမ်ထူၼ်ႈၶႃႈ။ သူၸဝ်ႈတူၺ်းမၢႆၽူင်းသေၸႂ်ႉ တူၺ်းဢၼ်လီသေၸႂ်ႉၶႃႈၼႃႇ။ ပေႃးဝႃႈ သင်ၽႂ်ၽူႈလႂ်လႄႈ ထွမ်ႇႁေဢမ်ႇပွင်ႇၸႂ်ၼႆၵေႃႈ ထူဝ်းမႃးထၢမ်တီႈၶႃႈ။ ၶႃႈၸိုဝ်ႈ သြႃႇမိူင်းလီၼႃႇ သြႃႇမိူင်းလီ သြႃႇမိူင်းလီၼႃႇ။ သူၸဝ်ႈထူဝ်းမႃးထၢမ်လႆႈတႃႇသေႇၶႃႈ။ ထူဝ်းမႃးတီႈမၢႆၽူင်း 098 789 3568 ၶႃႈၼေႃႈ။ 098 789 3568 ၶႃႈ။ ထူဝ်းမႃးလႆႈတႃႇသေႇၶႃႈ။ ထူဝ်းမႃးထၢမ်ၶႃႈလႆႈတႃႇသေႇ။ ပေႃးဢၼ်လႂ်တီႈဢမ်ႇပွင်ႇၸႂ်ၼႆၵေႃႈ ထူဝ်းမႃးထၢမ်။ ပေႃးတေၵႂႃႇသိုဝ်ႉမၢႆၽူင်း တေသိုဝ်ႉဢၼ်လႂ်လီ ၶႃႈတေႁဵတ်းမဵဝ်းၼႆႉဢိူဝ်ႈ၊ ၼႃႈၵၢၼ်ၶႃႈတေဢဵၼ်းဢၢၼ်းၸိူင်ႉၼႆဢိူဝ်ႈ၊ တၢင်းယိူင်းဢၢၼ်းၶႃႈမီးၸိူင်ႉၼႆဢိူဝ်ႈ၊ တၢင်းဢဵၼ်းဢၢၼ်းၶႃႈ ၼႂ်းၸႂ်ၶႃႈမီးၸိူင်ႉၼႆဢိူဝ်ႈၼႆ လၢတ်ႈၼႄၶႃႈ။ ပေႃးၶႃႈႁူႉတၢင်းလူဝ်ႇသူၸဝ်ႈ ပေႃးၶႃႈႁူႉတၢင်းဢဵၼ်းဢၢၼ်းသူၸဝ်ႈၼႆ ၶႃႈတေလၢတ်ႈၼႄတူဝ်ၼပ်ႉ ဢၼ်တီႈမႅၼ်ႈၸွမ်းတၢင်းဢလူဝ်ႇသူၸဝ်ႈ မႅၼ်ႈၸွမ်းတၢင်းယိူင်းဢၢၼ်းသူၸဝ်ႈၼႃႇ။ မၼ်းတေမႅၼ်ႈမဵဝ်းလဵဝ်ၵၼ်။ ပေႃးမႅၼ်ႈမဵဝ်းလဵဝ်ၵၼ် ၵႂႃႇတၢင်းလဵဝ်ၵၼ်ၼႆ ပဵၼ်သထေးတႄႉတႄႉ ပဵၼ်ၵူၼ်းမၢၵ်ႈမီးတႄႉတႄႉ ပဵၼ်ၵူၼ်းၶျၢမ်းသႃႇတႄႉတႄႉၼႃႇ။ ႁဵတ်းသင်ၵေႃႈဢွင်ႇတႄႉတႄႉၼႃႇ ဢွင်ႇၵူႈမဵဝ်း လီၵူႈမဵဝ်းၼႃႇ လီတႄႉတႄႉၶႃႈ။ ဢမၢၵ်ႈၶၢမ်ႇတိုၼ်းလီ။ ၵူၺ်းၵႃႈသူၸဝ်ႈ ၶႅၼ်းတေႃႈထၢမ်ၶႃႈ သင်ဝႃႈဢမ်ႇပွင်ႇၸႂ် သင်ဝႃႈၶႂ်ႈႁူႉထႅင်ႈ သင်ဝႃႈတေႁဵတ်းမဵဝ်းလႂ်တေလီ ႁဵတ်းမဵဝ်းလႂ်ႁႂ်ႈမႅၼ်ႈၸွမ်း ၼႃႈၵၢၼ် တၢင်းလူဝ်ႇ တၢင်းဢဵၼ်းဢၢၼ်းၸဝ်ႈၵဝ်ႇၼႆႉ ထၢမ်ၶႃႈ။ ပေႃးထၢမ်ၶႃႈၵေႃႈ သိုဝ်ႉပေႃးၼႆႉ သူၸဝ်ႈၸႂ်ႉမၢႆၽူင်းဢၼ်ၼၼ်ႉ ႁဵတ်းၵၢၼ်ၼႆႉ တိုၼ်းဢွင်ႇမႅင်ႇၵူႈမဵဝ်း တိုၼ်းလီၵူႈမဵဝ်း တိုၼ်းမၢၵ်ႈမီးတႄႉတႄႉ ၶျၢမ်းသႃႇတႄႉၶႃႈ။ ပေႃးၶႂ်ႈႁႂ်ႈတၢင်းႁၵ်ႉလီ ၼႃႈႁိူၼ်းလီ ၽူဝ်မေးႁၵ်ႉၵၼ် ၼႆၵေႃႈမဵဝ်းၼိုင်ႈ၊ ပေႃးၶႂ်ႈႁႂ်ႈၵႃႉၶၢႆလီ ၼႆၵေႃႈမဵဝ်းၼိုင်ႈ၊ ပေႃးၶႂ်ႈႁႂ်ႈမီးဢမ်းၼၢတ်ႈ ၼႆၵေႃႈမဵဝ်းၼိုင်ႈ၊ ပေႃးၶႂ်ႈႁဵၼ်းပိင်ႇၺႃႇငၢႆႈ သမွင်လီ ပၢႆးဝူၼ်ႉလႅတ်း ၼႆၵေႃႈမဵဝ်းၼိုင်ႈ၊ ပေႃးၶႂ်ႈမေႃလၢတ်ႈမေႃၸႃ ၼႆၵေႃႈမဵဝ်းၼိုင်ႈ၊ ပေႃးၶႂ်ႈမေႃႁွင်ႉၵႂၢမ်း တၢင်းၵျူဝ်ႇသိူဝ်းၸႂ် ၼႆၵေႃႈမဵဝ်းၼိုင်ႈ။ မၢႆၽူင်းၼၼ်ႉ မၼ်းပဵၼ်မဵဝ်းလႂ်မဵဝ်းၼၼ်ႉ ႁဝ်းလူဝ်ႇၸႂ်ႉႁႂ်ႈမႅၼ်ႈၸွမ်းတၢင်းလူဝ်ႇႁဝ်းၼၼ်ႉ မၼ်းၸင်ႇၵွႆႈၸွႆႈဢဝ် ၽဝၸၢတ်ႈပၢၼ်ၸဝ်ႈၵဝ်ႇၼႆႉ ငၢႆႈလူမ်ၸႂ် ၶိုၼ်ႈယႂ်ႇမႂ်ႇသုင် မၢၵ်ႈမီး ပဵၼ်သထေး ၵတ်းယဵၼ်ၶျၢမ်းသႃႇ ပွင်ႇထိုင်ယွတ်ႈႁွတ်ႈပၢႆၼၼ်ႉၶႃႈ။ ၼႃႇ တၵ်းလႆႈလီထိုင်ယွတ်ႈႁွတ်ႈပၢႆၶႃႈ၊ တၵ်းလႆႈမၢၵ်ႈမီး တၵ်းလႆႈၶျၢမ်းသႃႇ တၵ်းမီးဢလူဝ်ႇပျေႉၸုင်ႇ တၢင်းလူဝ်ႇပျေႉၸုင်ႇ တၢင်းဢဵၼ်းဢၢၼ်းပျေႉၸုင်ႇ ၼင်ႇၵၢင်ၸႂ်ၼၼ်ႉ လႆႈတဵမ်ထူၼ်ႈၼၼ်ႉ မၼ်းတွင်ႈမႅၼ်ႈၵၼ်တင်းတၢင်းလူဝ်ႇ လႄႈတင်းမၢႆၽူင်းၵႂႃႇတၢင်းလဵဝ်ၵၼ်ၶႃႈၼေႃႈ။ ဢေႃႈၶႃႈ ၵႃႈၼႆႉၵၼ်ၶႃႈၼႃႇ၊ ၵွႆးဝႃႈ ၵွႆးႁူပ်ႉၵၼ်ထႅင်ႈၶႃႈ၊ ၵွႆးဢုပ်ႇၵၼ်ထႅင်ႈၶႃႈၼေႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း ၶိုၼ်းႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ၊ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ၊ မႂ်ႇသုင်ၶႃႈ။